ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဝၼ်းၼွင်ႉပိူၼ်ႈၸၢင်ႈပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသႅင်ၼွင်ႉမႃး ၵႃႈႁိုဝ်ပီႈမႃးၶၢႆ ၸၢႆးလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း ၼႆႉၼႆႉ ပီႈၵေႃႈၸင်ႇၵွႆႈႁဵတ်းပဵၼ်လႅင်းၵႃႈ ဢႃႇဝႃႈမႅင်သႅၼ်ၽူဝ် တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ၵွင် ၶွင်တႃႇလဵဝ်ၼႆႉ ၼၢင်းႁၢင်ႈလီပီႈၼေႃႈ ၶႅၼ်းတေႃႈၶမ်ႈၼွင်ႉ ၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမျႃႉတီႈဢွၼ်ႇ သမ်ႉတေမီးတင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢွၼ်ႇဢိူၺ်း ၼႆ ပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မၼ်းတေပၼ်ႁွမ်ပွင်ၽိူဝ်ႇ မီးၼိူဝ်ၽူၺ်လမ်း သူၼႆႉမုၼ်သေၸမ်ၶမ်း ၵႄႈမီးသုင်ၼေႃႈႁၵ်ႉၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ ၸၢႆးပီႈၼေႃႈ လႃႈမူႇတူၺ်းတူၺ်းၼႆႉ မၼ်းၵႅၼ်ႇၵႆမီးၶႃႈၼႆႉ ၵႆယႃႇမိူဝ်း ပီႈၸၢႆးၽႃႉၼွင်ႉၼႃႇၸဝ်ႈ ယွတ်ႈလီၼွင်ႉပီႈ ယွတ်ႈပဵၼ်မႅတ်ႉတႃႇ သဵတ်ႈၸႃႇၼွင်ႉၶႂၢင်ထိုင်လႆႈ သူလဵဝ်လီမႃး ၸုင်ထူမ်ႈႁူပ်ႉမၢၼ်ႇယႃႇ။ ၸၢႆးပီႈၼေႃႈ ယိင်းၼွင်ႉတေသမ်ႉမီးထႅင်ႈတၢင်းၶေႃႈၵႂၢမ်း မိူဝ်ႈယၢမ်းပီႈလေႃးၼွင်ႉမႃးႁူပ်ႉၺႃးတေႃႇ မွင်ၼုမ်ႇၼေႃႈ ဢိူဝ်ႈၼေႃႈ မိူင်းသုၶမ်းမႃးၶႂၢင်ၼႆၼေႃႈ ၼႆၼေႃႈၼႆႉ။ ၼႆၵေႃႈ ပီႈၵေႃႈယူႇလီၵိၼ်ဝၢၼ်ယူႇ ၼွင်ႉၵေႃႈယူႇလီၵိၼ်ဝၢၼ် ႁဵတ်းၵၢၼ်တေႃႇတွၼ်း ပုၼ်ႈၽွၼ်းပီႈလီၼွင်ႉသွင်လႆႈမႃးႁူပ်ႉၺႃးၵၼ်ၼေႃႈ ႁၵ်ႉၼေႃႈ။ ၼေႃႈ ၼႆႉၸၢႆးပီႈၼေႃႈ ယိင်းၼွင်ႉတီႈလၼ်ႇၼႆႉ ၸၢႆးပီႈလႅင်း ပွင်ၵၢင်ၸဝ်ႈၼေႃႈ ပီႈၵၢင်ၸဝ်ႈ။ ၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ ၸူးၸႂ်ပုတ်းၸႂ်ၶၢတ်ႇ ၵွႆၶႂ်ႈပၢတ်ႇၶႂ်ႈထိူဝ် ၸူးၸႂ်ႁၢဝ်ၸႂ်ၵျၢမ်ႇ ယၢမ်ႈလႂ်ၵေႃႈထၢမ်တႅၼ်း ၸူးၸႂ်ၼိုၵ်းၸႂ်ၼူၵ်ႇ ပိူၼ်ႈလႆႈတူၵ်းၶိူဝ်းၶိူဝ်း ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်း ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်ႉႁိူၼ်း ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈ 1 မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶဝ် ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ တွင်ႈတၵ်ႉ တွင်ႈထၢမ်ထိုင် ပီႈၼွင်ႉ ၸိူဝ်းၸႃႉထွမ်ႇယိၼ်း ၼဵၵ်းတိတ်းတၢမ်းၵၼ်ယူႇ တၢင်းတိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO 198 ၼၼ်ႉၶႃႈ။ ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်သေလႄႈ လႆႈမီးတၢင်းမဵတ်ႉတႃႇတြႃး ၵျူဝ်းၸႃး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈသႃႇသၼႃႇ ၽႃႇသႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး လွင်ႈသႃႇသၼႃႇ လွင်ႈပိင်ႇၺႃႇ တၢင်းၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်ပီႈၼွင်ႉတႆး တေလႆႈမီးၽွင်းယၢမ်း ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း လႆႈမူၼ်ႈလႆႈပျေႃႇ လႆႈၵေႃႇၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇၸၢတ်ႈပၢၼ်ၵူၼ်း ၼင်ႇႁိုဝ်တေၸဵဝ်းလႆႈၸေႇၸုင်ႇ ဢႃႇယုင်ႇၽွၼ်းလီ တဵၼ်းၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈလႆႈမျႃႉထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးတၢင်းယူႇလီ မၢၵ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၼင်ႇႁိုဝ်တေၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လႆႈၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းလီ လႆႈႁဵတ်းဢၢင်ႈသၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း ပိုင်ႈဢိင်ဢႃႇၵူဝ်းဢဝ် ၶေႃႈသိၼ် ၶေႃႈသမႃႇထိ ၶေႃႈပိင်ႇၺႃႇ ယူႇၵႂႃႇၵိၼ်ၵႂႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶမ်ၼွင်ႉၼွၼ်းၼေႃႈ လိုၼ်းၵၼ်ၵႂႃႇယဝ်ႉၼေႃႈ ၼႂ်းလိူၼ်ၼႃႈ ဢမ်ႇၶႂ်ႈႁၼ် ဢမ်ႇၶႂ်ႈတူၺ်း ဢၸၢင်ႈတၢၼ်ႇပၢႆႈၵႂႃႇယဝ်ႉ ၼွၼ်းၼွႆႉ ပၵ်းဝႆႉထၢမ်တူၺ်း ပၵ်းဝႆႉထၢမ်တူၺ်း ၼႂ်းမၢၵ်ႇႁူဝ်ၸႂ်ၼွၼ်းၼွင်ႉၵွၼ်ႇလူးလႄႈ ၵေႃႈႁၵ်ႉၸၢႆးၵေႃႉလဵဝ် တေဝၢႆႇလင်ပွၵ်ႈလိုၼ်းၼႆႉ ဢေႃႈ ၼွၼ်းၼွၼ်းၼွၼ်းဢိူၺ်း။ ၶမ်ၼွင်ႉၼွၼ်းၼေႃႈ တွင်းပီႈယူႇၼေႃႈ မႃးၽူႈၸႂ် ယူႇလူၺ်ႈငိုၼ်း ယူႇလူၺ်ႈၶမ်း ဢေႃႈ လိုၼ်းၸႂ်မႂ်းၵႂႃႇယဝ်ႉ ၼွၼ်းၼွႆႉ ႁႂ်ႈၸႂ်ဝူၼ်ႉတူၺ်း ႁႂ်ႈၸႂ်ဝူၼ်ႉတူၺ်း ဝၼ်းၼၼ်ႉ မိူဝ်ႈႁဝ်းႁၵ်ႉၵၼ်ယူႇမိူဝ်ႈၼၼ်ႉ ၵေႃႈႁၵ်ႉၸၢႆးၵေႃႉလဵဝ် တေဝၢႆႇလင်ပွၵ်ႈလိုၼ်းတႄႉ ဢေႃႈ ၼွၼ်းၼွၼ်းၼွၼ်းဢိူၺ်း။ ပဵၼ်သင်ၵေႃႈၼၢင်းတေၸင်ႇ တေၵူဝ်ႁူမ်ၶေႃပၼ် တေႃႇထူဝ်း တၢင်းႁၵ်ႉၸၢႆး ဢမ်ႇပၼ်ႁၢႆ သိမ်းဝႆႉၼႂ်းၸႂ် ထိုင်ထဝ်ႈၽူႈပေႃးတၢႆ လၢႆပီၵေႃႈၼေႃႈ ႁူဝ်ၸႂ်ႁၵ်ႉၼွၼ်းပီႈ ဢမ်ႇပၼ်ႁၢႆ။ ၼၢင်းၼွင်ႉၼေႃႈ ၼၢင်းၼွႆႉ လိုၼ်းၵၼ်ၵႂႃႇယဝ်ႉၼေႃႈ မိူဝ်ႈလဵဝ်ၼႃႇ ဢမ်ႇၶႂ်ႈႁၼ် ဢမ်ႇၶႂ်ႈတူၺ်း ဢၸၢင်ႈတၢၼ်ႇၸၢႆးၵႂႃႇယဝ်ႉ ၼွၼ်းၼွႆႉ ပၵ်းဝႆႉထၢမ်တူၺ်း ပၵ်းဝႆႉထၢမ်တူၺ်း ၼႂ်းမၢၵ်ႇႁူဝ်ၸႂ်ၼွၼ်းၼွင်ႉၵွၼ်ႇလူးလႄႈ ၵေႃႈႁၵ်ႉၼွၼ်းၵေႃႉလဵဝ် ဢၼ်ဝၢႆႇလင်ပွၵ်ႈလိုၼ်းၼႆႉ ဢေႃႈ ၼွၼ်းၼွၼ်းၼွၼ်းဢိူၺ်း။ ဢမ်ႇပဵၼ်သင်ၵေႃႈၼၢင်းတေၸင်ႇ တေၵူဝ်ၽူၼ်ၶေႃပၼ် တေႃႇထူဝ်း တၢင်းႁၵ်ႉၸၢႆး ဢမ်ႇပၼ်ႁၢႆ သိမ်းဝႆႉၼႂ်းၸႂ် ထိုင်ထဝ်ႈပေႃးတၢႆ လၢႆပီၵႂႃႇၼေႃႈ ႁူဝ်ၸႂ်ၼွၼ်းပီႈ ဢမ်ႇပၼ်ႁၢႆ။ ၽုင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိုင်ပၢင် လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈဢေႃႈၼေႃႈ။ ထွမ်ႇတၢင်းၼႆႉ ပေႃႈၸေးလေး သျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ။ ၼဵၵ်းတိတ်းတၢမ်း ၵူႈတီႈၵူႈတၢင်းဢေႃႈၶႃႈ။ ဢလူဝ်းလူဝ်း ထွမ်ႇယိၼ်းမိူဝ်ႈလႂ် ၸႂ်ႁဝ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းႁူပ်ႉထူပ်းၺႃး ႁဝ်းၵဵဝ်ႇၸႂ်ႁၢင်ႈၵေႃႈ ဢွင်ႇပွင်ႇဝႃႈ ၵိၼ်ၵေႃႈဝၢၼ် ၼွၼ်းၵေႃႈလပ်း ၸႂ်ၸပ်းၵၢၼ်လီ ၵွင်မူးၵုသူဝ်ႇ ဢလူဝ်ႇၸၢတ်ႈပၢၼ်ၵူၼ်း လႆႈတုၵ်ႉတႄႉတႅင်ႇၼိူင်း တေႃႇၽႂ်လႂ် ၸႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ႁဝ်းၽူဝ်မေး ဢလူဝ်ႇ ၸွႆႈၵၼ်ႁႃ ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီဢေႃႈ။ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ဢေႃးဝႃႇတတြႃး ပျၢတ်ႈသၼႃႇတြႃး ၵဵဝ်ႇၸႃႇတႃႇတီႈတေမႃး ၽိုၼ်ၽႄပျႃးၼႄပၼ်ၵၼ် ႁူမ်ႈလူၺ်ႈၽိင်ႈထုင်း တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၶတ်းၸႂ်ၵဵဝ်ႇၸႃႇ ဢဝ်မႃးလွမ်မုၼ်တူၼ်ၸႂ် ၽိုၼ်ၽႄပၼ်ပီႈၼွင်ႉဢမျႃး ဢမ်ႇဝႃႈပၢႆးယူႇလီ တၢင်းမၢၵ်ႈမီး တၢင်းႁဵတ်းၵၢၼ် လွင်ႈၼႃႈၵၢၼ် လွင်ႈတၢင်းႁတ်းႁၢၼ် ပွင်ၵၢၼ် တႃႇတီႈတေႁႃလဵင်ႉတွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်တေမေႃၼပ်ႉယမ် ၵူဝ်းၵႂၢႆး ဢမ်ႇတႅၵ်ႇယၢႆႈယုင်ႈယၢႆႈ ဢမ်ႇပၢႆႈပႅတ်ႈၵၼ် သေႃႇသူၼ်းႁႂ်ႈၵူၼ်း တႅၵ်ႇယၢႆႈယုင်ႈယၢႆႈ တၵ်းတေဢမ်ႇလႆႈမီး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းဢဝ်သႅင်ၽႆး တၢင်းႁၵ်ႉတၢင်းမဵတ်ႉတႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇတႃႁဝ်း ပီႈၼွင်ႉတႆး မီးၵေႃႉသိုပ်ႇသၢၼ်တိုဝ်းၵမ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃထွမ်ႇမေႃယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈၼေႃႈ။ လွမ်မုၼ်တူၼ်ၸႂ်ပၼ်ယဝ်ႉၶႃႈ။ တုၵ်းယွၼ်းၵၼ်မႃးလၢႆဝၼ်း ဝၼ်းသွင်ဝၼ်းၼႆႉၵေႃႈ လႆႈသပ်းလႅင်းဢေႇဢိတ်းၼိုင်ႈၶႃႈ။ ယႃႇပေၸႂ်လဵၵ်ႉၶေႃးၶူမ် ယႃႇပေဝႆႉၼမ်ႉၵၼ်ၼွၵ်ႈၸႂ်ၵၼ်ၼႂ်း ယႃႇပေလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ တၢင်းတီႈဢမ်ႇလီတေႃႇၵၼ်ၶႃႈ။ လႆႈဢုပ်ႇၸွမ်းၵၼ်ဢေႇဢိတ်းၼိုင်ႈၶႃႈ။ ဝၼ်းသွင်ဝၼ်းမိူဝ်ႈပူၼ်ႉမႃး ၵဵဝ်ႇၸႃႉၶႃႈ။ မိူဝ်ႈၼႆႉမိူဝ်ႈၽုၵ်ႈ တွႆႇထႅင်ႈ ဢမ်ႇပဵၼ်သင်ၼေႃႈ။ 5 မိၼိတ်ႉ 10 မိၼိတ်ႉ ၵၢင်ၼႂ် ဢမ်ႇပႆႇလႆႈၵေႃႈ လႃႈမႃးဢိတ်းၼိုင်ႈ ၵၢင်ဝၼ်းၼႆႉ ဝၢႆးဝၼ်းၼႆႉ ဢလူဝ်း ၶိင်ႇလႆႈလိုဝ်ႈ ၵၢင်ဝၼ်းတဵင်ႈၼႆႉ လႆႈတင်းသဵင်ႈၶႃႈ။ ဢွၼ်တၢင်းႁူဝ်ၶမ်ႈၼေႃႈ ဢုပ်ႇဢူဝ်း တွင်ႈထၢမ်တိူင်ပၢင် ဢမ်ႇၼၼ်ၵေႃႈ တႅမ်ႈတၢင်ႇတူၵ်းတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႊလၢႆႊ ၵူႈတီႈၵူႈတၢင်း တၢင်းၼႃႈၾဵတ်ႉပုၵ်ႉ တႆးထႆး 198 တၢင်းမႅတ်ႉသဵတ်ႉၸႃႇ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၵေႃႈလႆႈ။ တၢင်းတိၵ်ႉတွၵ်ႉၼႆႉ မၼ်းပဵၼ်လၢႆႉသူတ်းၼေႃႈ ပေႃးၶႂ်ႈတူၺ်းၵေႃႈ ၼဵၵ်းတိတ်းတၢမ်းဝႆႉ။ လုၵ်ႈဢွၼ်ႇလႆႈလိုဝ်ႈၶိင်ႇလႂ်ၵေႃႈ တေပျႃးၼႄပၼ်ၵမ်းလဵဝ်ၶႃႈ။ ၵၢင်ၶိုၼ်းၵေႃႈ မွၵ်ႈ 8 မူင်းၵၢင်ၶိုၼ်း တေႃႇထိုင် 9 မူင်းၼႆ ၸိူဝ်းၼႆႉၼေႃႈ။ ၼဵၵ်းတိတ်းတၢမ်းမွင်ဝၼ်းၵေႃႈ ဢလူဝ်းလူဝ်း ၸွႆႈၵၼ်တူၺ်း ၸွႆႈၵၼ်သျႄး ၼမ်ထူၼ်ႈ ဢၼုမေႃးတၼႃႇ သႃႇထု ပီႈၼွင်ႉႁဝ်းၶႃႈၼေႃႈ။ ၵူႈတီႈၵူႈတၢင်းၶႃႈၼေႃႈ။ ဢမ်ႇၼၼ်ၵေႃႈ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ် ပွင်ႇၸႅင်ႈလႅင်းပၼ် တၢင်းလၢႆးၵေႃႈလႆႈၶႃႈ တီႈမၢႆၽူင်း ၶၢဝ်ပွတ်ႇၸေးလေးပၢၼ်ၵဝ်ႇ။ ပေႃးႁဝ်းဢဝ်မၢႆၽူင်း ၶၢဝ်ပွတ်ႇၸေးလေးပၢၼ်ၵဝ်ႇ သႂ်ႇၼႂ်းၽူင်းၶွင်ၽႂ်ၶွင်မၼ်းၵေႃႈ တေလႆႈပဵၼ်တႆးၵေႃႉၵၼ်ၵမ်းလဵဝ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွင်ႇၸႅင်ႈလႅင်းပၼ်ဢိတ်းၼိုင်ႈၶႃႈ။ ၵႂႃႇတၢင်းၼၼ်ႉ တၼ်းၶိုတ်းပိူၼ်ႈ ပေႃႈၸေးလေး။ တၢင်းၼၼ်ႉ ထွမ်ႇလီလီ ႁၢႆလၢႆပႅတ်ႈယဝ်ႉ ပေႃႈၸေးလေး။ တၢင်းၼႆႉ မႃးလၢႆဝၼ်းယဝ်ႉ ပေႃႈၸေးလေး လႆႈၶႃႈ။ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ပဵၼ်ဝၼ်းတၼင်းလႃႇယဝ်ႉၼေႃႈ ဝၼ်းၸၼ်ထီႉ 20 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉထႆး ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈၶီႈ ႁိူဝ်းၶမ်ႈၵႂႃႇ ၵႃႈပဵၼ်ဝၼ်းလီဝၼ်းၵျႃႉ ၸိူဝ်းၸႃႉႁဝ်း တၢင်းမီးတၢင်းပရၢတ်ႉထၼႃႇ ႁဝ်းမီးတၢင်းပရၢတ်ႉထၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ ႁူၵ်းပၼ်ႇၶိုၼ်ႈ တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ မိူဝ်ႈၼႆႉ ၶႅမ်ႉလီၼႃႇၶႃႈ။ ၸိူဝ်းၸႃႉတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ တၼင်းလႃႇ ဝၼ်းၸၼ်မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင် တေႁႅၼ်းၶူဝ်းၵုၼ်ႇၵႂႃႇ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်တေၵႂႃႇ မေးတေသီး မေးတေၵႂႃႇ ၽူဝ်တေႁၢမ်ႈ ၶိူဝ်းတႆးႁဝ်း ပိူၼ်ႈယၢမ်ႈႁဵတ်းလႃးလႃး ပေႃးႁူပ်ႉထူပ်းၺႃး တၢင်းတီႈဢမ်ႇလီ တူၺ်းတူၵ်းယူႇၼႂ်းသဵၼ်ႈတၢင်းသၢႆတၢင်း မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၼႆႉ ပေႃးမီးတၢင်းဢိမ်ႇတၢင်းၸၢၼ်းတေႃႇၵၼ်ၼႆႉ ၵႅတ်ႇလႅၼ် ၵိလေႇသႃႇ တၼ်ႇႁႃႇ လေႃးၽ တူဝ်ၸဝ်ႈၵဝ်ႇ ဢမ်ႇလႆႈၼႆႉ မၼ်းတေႁႃတၢင်း တႃႇတီႈတေထၢမ်ပႅတ်ႈႁဝ်း တႃႇတီႈတေပၢႆႈပႅတ်ႈႁဝ်းလူး။ မၼ်းပဵၼ်ၼင်ႇၼႆၶႃႈ။ ပိင်ႇၺႃႇသီႇ တၢင်းႁူႉတၢင်းမေႃ တၢင်းၵျၢင်ႉလီၵမ်လီ လီၵႂႃႇဢမ်ႇလီၵႂႃႇ လီယူႇဢမ်ႇလီယူႇ ပေႃးႁဝ်းမီးပိင်ႇၺႃႇၺၢၼ်ႇယဝ်ႉ ႁဝ်းတေလႆႈတၼ်းၵၼ်ၶႃႈ။ မိူၼ်ၼင်ႇမၢင်ၵေႃႉ ၼၢင်းယိင်း ဢမ်ႇႁဵၼ်းႁူႉဢီႈသင်သေမဵဝ်း ယူႇႁိူၼ်းလၢႆလၢႆလႃႈ ၵဝ်တေႁႃလဵင်ႉ ၵမ်းလိုၼ်းသုတ်းမႃး ႁၢင်ႈၽၢင်တၢင်းႁၢင်ႈလီႁဝ်း မၼ်းယုပ်ႈယွမ်း ႁႃးလူဝ်း မၼ်းႁႃတၢင်းတႃႇတေလႆႈၵႂႃႇဢဝ်မေးမႂ်ႇထႅင်ႈဢဝ်ဝႃႈ လုၵ်ႈမၼ်းၵေႃႈဢမ်ႇၶႂ်ႈလဵင်ႉဢဝ်ဝႃႈ မေးမၼ်းၵေႃႈပွႆႇဢိုပ်းၶဝ်ႈဢိုပ်းၼမ်ႉ ဢိုပ်းၵိၼ်ဢိုပ်းၼိုင်ႈဢိုပ်းဝႆႉဢဝ်ဝႃႈ မၼ်းပဵၼ်ၼင်ႇၼႆလူး။ ၵူၺ်းၼႃႇ ၼၢင်းယိင်းၸိူဝ်းၸႃႉ ပိူၼ်ႈမီးပိင်ႇၺႃႇသီႇ တၢင်းႁူႉတၢင်းမေႃၼႆႉ ပိူၼ်ႈတေဝႃႈ ဢလူဝ်း တၼင်းလႃႇ ဝၼ်းၸၼ် သူဢမ်ႇပႆႇလူဝ်ႇၵႂႃႇ။ မၢင်ၵေႃႉၼႆႉ ၵႂႃႇယဝ်ႉၵေႃႈ ၵႂႃႇႁၢႆလၢႆပႅတ်ႈ ၵႂႃႇႁႆႈမေးမႂ်ႇထႅင်ႈ ၵႂႃႇလူႉႁၢႆတၢႆပႅတ်ႈ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၵႂႃႇတႄႇၼႃႈႁိူၼ်းထႅင်ႈတၢင်းၼႃႈ ပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႈ လုၵ်ႈလၢင်းႁႆႈငႃႈငႃႈ ဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး လုၵ်ႈယိင်းလုၵ်ႈၸၢႆးၵေႃႈ ပဵၼ်ဢၼ်တူၵ်းတၢင်းၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ် ပဵၼ်လုၵ်ႈၽၢၼ်ပေႃႈ ပဵၼ်လုၵ်ႈၽၢၼ်မႄႈ ၼၼ်ႉလူး မၼ်းပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉလူင်းဢလၢင်းႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၼႃႇ။ တႃႇဝုၼ်ႇပုၼ်ႈၽွၼ်း ဝတ်ႉတသင်ႇသရႃႇ ယူႇၵႂႃႇၵိၼ်ၵႂႃႇ တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ မွင်းလွင်းမွင်းမဵဝ်း မၼ်းၸႂ်ႈၵိုင်ႉၵၢင်ႉ ပေႃးမိူဝ်ႈၼႆႉမိူဝ်ႈၽုၵ်ႈၵမ်းလဵဝ်ၶႃႈ။ ပေႃးႁဝ်းသွၼ်ၼပ်ႉတွၵ်ႇလႆႈဝႃႈ ဢယွႆႇၵဝ်ၵႃႈၼႆႉယူႇၼေႃႈ ၵဝ်လူဝ်ႇယူႇၼႂ်းလူၵ်ႈၵမ်ႇၽႃႇၼႆႉ ထႅင်ႈလၢႆသိပ်းပီယူႇၼေႃႈ ပိူၼ်ႈၵေႃႈတေၶုၵ်းၶူၼ်ႉဝူၼ်ႉ ဢၼ်လႂ်လီဢမ်ႇလီ ပဵၼ်ၼင်ႇၼႆၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီၶႃႈ။ မၢင်ၵေႃႉ ပိူၼ်ႈၶႂ်ႈမိူၵ်ႈၶႂ်ႈလိူင်ႇ ၶႂ်ႈႁိူင်းၶႂ်ႈၵိူင်း ၶႂ်ႈပၢႆႈပႅတ်ႈၵၼ် တႅၵ်ႇယၢႆႈၵၼ် မၼ်းၵေႃႈပဵၼ်ၸေႇတၼႃႇတူဝ်ၽႂ်ၸႂ်မၼ်း ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶဝ် မၼ်းမူၺ်ႉလွင်ႈၶဝ်ႈၶႃႈ။ မိူဝ်ႈၼႆႉ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီတေၸႃႉဝၢၼ်ႇၵႃႈ လွင်ႈၼႆႉ လီငိူင်ႉဝႄႈၵၼ်ၶႃႈ။ ၽီၵိၼ်ဝူဝ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်ႇၽႃႇၽႃႇတၢႆဝႃႈ ၵႂႃႇၵိတ်ႉထူပ်းၽင်ႁိုၵ်းၽင်ႁူၺ်ႈဝႃႈ သိုဝ်ႉဝူဝ်းမႃးၸုပ်ႈလႂ်ၵေႃႈ မၼ်းၽႄႈဝႃႈ ၸႃႉၸိူဝ်းၼႆႉ။ ဢမ်ႇၼၼ်ၵေႃႈ သိုဝ်ႉဝူဝ်းမႃးၸုပ်ႈလႂ် ၵမ်ႈၺႃးၽူႈမီးဢႃႇၼႃႇ ဢဝ်လၢၵ်ႈၼၵ်းမႃးငႃႈၵိၼ်လၢႆ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပိူၼ်ႈလဵၵ်ႉၵၼ်ၶႃႈ ဢမ်ႇၸႂ်ႈၶေႃႈႁၢမ်ႈသီ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ် ပႆပဵၼ်ပုၼ်ႈၽွၼ်းလီဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ တီႈႁဝ်းတေ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇတူဝ်းတွၼ်း ၶိုၼ်ႈမႃးယုပ်ႈယွမ်းႁူၵ်းပၼ်ႇၶိုၼ်ႈ မိူဝ်ႈၼႆႉ လႆႈလီၶႃႈ။ ၵွပ်ႈပိူဝ်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလူင်းမိုဝ်းႁဵတ်းႁႅၵ်ႈ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇ လွင်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢူဝ်ႈ မိူဝ်ႈၼႆႉ ဢဝ်လမ်ႉဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ် ပႃးတႃႇသေႇ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈ တိမ်ႇသဵင်ႈၵေႃႈ ဢမ်ႇလီၶျႃႉဝႆႉတီႈတႅမ်ႇ တဵၼ်းႁွမ် ၸဝ်ႈၶုၼ်သိၵျႃး ပဵၼ်ၶွင်မီးၵႃႇထႃႇ ၶွင်မီးဢၸ်ႉၸရိယႃႇ ယုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်မဝ်ႇၵႃႈ တီႈပွင်လေႃးပႃးၼႂ်း လႅမ်ႈတဵၼ်းႁွမ် ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ တီႈဢရိယႃႇသင်ႇၶႃႇ သင်ႇၶႃႇရႁၢၼ်း တီႈၸဝ်ႈႁဝ်းၶႃႈ ၽူႈၵျၢင်ႉလီၵမ်လီ ၶူၵ်ႉၶူၼ်ႉဝူၼ်ႉတၢင်းလီ ႁဵတ်းလီလၢတ်ႈလီ ၸဝ်ႈႁဝ်းၶႃႈ လႆႈဢဝ်မဵတ်ႉတႃႇတြႃး ဢေႃးဝႃႇတတြႃး ၵဵဝ်ႇၸႃး မုင်ႈငမ်းပၼ်ႁဝ်းၶႃႈ။ ၸဝ်ႈႁဝ်းလႆႈမဵတ်ႉတႃႇႁႂ်ႈၶႃႈ ပေႃႈၸေးလေးပၢၼ်ၵဝ်ႇ လႆႈဢဝ်မွၵ်ႇမႆႉ တီႈၸဝ်ႈႁဝ်းလႆႈလူင်းသိမ်ႇၼႂ်းဝႃႇသၢမ်လိူၼ်ၼၼ်ႉ မွၵ်ႇၶၢဝ် မွၵ်ႇလႅင် မွၵ်ႇၽွၵ်ႈ မွၵ်ႇၶွင်ႇ မွၵ်ႇလိူင် မွၵ်ႇႁွမ် မွၵ်ႇႁိုၼ်း ႁွမ်တၢင်းၵၢင်ဝၼ်း ႁွမ်တၢင်းၵၢင်ၶိုၼ်း ၸႃႉၸိူဝ်းၼႆႉ ႁႂ်ႈၶႃႈလႆႈဢဝ်မႃး ၼွၵ်ႈလေႃးႁဵတ်းပဵၼ်မုၼ်ၽွင် ပွင်လေႃးယူႇၼႂ်းလႅမ်ႈတဵၼ်းႁွမ် ၸဝ်ႈၶုၼ်သိၵျႃးယဝ်ႉ ပဵၼ်ထူပ်းပဵၼ်ႁေႃႇပဵၼ်မတ်ႉယဝ်ႉ ယုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ယဝ်ႉ ၸွင်ႇၵွႆႈၽိတ်ႈပၢင်း ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႂၢႆႇ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆး လႆႈမီးၽွင်းယၢမ်း လႆႈပဵၼ်ပတိပတ်ႉတိ ပုၵ်ႉၸေႃႇ လႆႈၵေႃႇၵၢၼ်လီ ၵွင်းမူးၵုသူဝ်ႇ လႆႈဝႆႈၽြႃး ၵၢင်ၶမ်ႈၵၢင်ၼႂ် လႆႈတၢင်ႇသွမ်းတေႃႇ လႆႈၵူဝ်းၵႂၢႆႇတႆႇၽွင်းယၢမ်း ႁဵတ်းပၢႆးမၢၵ်ႈမီး ၸီးပွႃးယေး ၽူဝ်မေး ၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် လႆႈတႆႈပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ဝၢႆႇၼႃႈဢွၵ်ႇသႅင်ႇ ၽၢႆႇသၢႆႉမိုဝ်း ပၵ်းလူင်းတီႈၼႃႈလိၼ်မိူင်း 16 လႅမ်ႈ ၼၼ်ႉၶႃႈယဝ်ႉ။ ၸိုမ်းပတိမ်ႇပႆႇသဵင်ႈ ဢမ်ႇပလီၶျႃႉဝႆႉတီႈတႅမ်ႇၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ႁဝ်းတေတႄႇၵႂႃႇလူင်းၼႃႈၵၢၼ်မႂ်ႇတီႈလႂ်ၵေႃႈယဝ်ႉ ႁႂ်ႈလႆႈၵူဝ်းၵႂၢႆႇတႆႈဝႆႈၽြႃး ၵၢင်ၶမ်ႈၵၢင်ၼႂ် တေတၢင်ႇသွမ်းတေႃႇ လူႇသွမ်းတေႃႇ။ ဢူဝ်ႈ ပေႃႈၸေးလေး ႁဝ်းၵႂႃႇတၢင်းၼၼ်ႉ ၽႅတ်ႈၵႂႃႇတၢင်းၼႆႉ ႁဝ်းၶႃႈၵႂႃႇၵုမ်ႈၵွမ်ႈၼွမ်းဝႆႈ ၸဝ်ႈဝၢၼ်ႈၸဝ်ႈမိူင်း တီႈၼၼ်ႈတီႈၼႆႈ ၵေႃႈဝႆႈၸေႇတီႇၵွင်းမူး ၽြႃးတြႃးသင်ႇၶႃႇ လႆႈၵႂႃႇတီႈၵၢၼ်တီႈၵျွင်း ႁဝ်းၶႃႈပုၵ်ႉၸေႃႇၵႂႃႇဝႆႉပၼ်ပိူၼ်ႈ ႁႂ်ႈပိူၼ်ႈလႆႈၵူဝ်းၵႂၢႆႇ။ ဢလူဝ်း ပိူၼ်ႈတႆႈမိူဝ်ႈလႂ် ပိူၼ်ႈလႆႈၵုသူဝ်ႇ ႁဝ်းလႆႈၵုသူဝ်ႇ၊ ပေႃးႁဝ်းလႆႈပူႇၸေႃႇၵႂႃႇဝႆႉပၼ် တီႈၵၢၼ်တီႈၵျွင်း တီႈၸဝ်ႈထွတ်ႈၸဝ်ႈမျၢတ်ႈ ၸွမ်းၸေႇတီႇၵွင်းမူး ၸဝ်ႈဝၢၼ်ႈၸဝ်ႈမိူင်း ၼၼ်ႉၶႃႈယဝ်ႉ။ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်းၸႃႉပိၼ်ႇလၢႆးပၢၼ်ႇၽိူၼ်ၸိူဝ်းၼႆႉ ပိူၼ်ႈတႆႈၵၼ် 36 လႅမ်ႈ ပႃႈၼႃႈပၢၼ်ႇၽိူၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ မိူဝ်ႈၼႆႉ ဢဝ်လမ်ႇဢဝ်ထူၼ်ႈ လႆႈလီထူၼ်ႈၶႃႈ ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈထႅင်ႈ ပဵၼ်ဝၼ်းၵုင်ႇယႂ်ႇၶႃႈ။ ၵုင်ႇမုၼ်ႁဝ်း ၼင်ႇႁိုဝ်ႁဝ်းၶႃႈ ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ ပဵၼ်လုၵ်ႈပဵၼ်လၢင်း ႁဝ်းၵေႃႈၼပ်ႉယမ်တေႃႇပေႃႈတေႃႇမႄႈၼေႃႈ။ ပေႃႈမႄႈၵေႃႈ ဢမ်ႇဢဝ်တၢင်းမိူၵ်ႈတၢင်းလိူင်ႇ ဢုပ်ႉပိူင်ႇလုၵ်ႈလၢင်း ၸႃႉၸိူဝ်းၼႆႉ ၵုင်ႇယႂ်ႇၼႆႉ ႁဝ်းသူးတွင်းထိုင် ပဵၼ်ဝၼ်းမိူဝ်ႈၼႆႉ ၶႅမ်ႉၼႃႇၶႃႈ။ မိူၼ်ၼင်ႇႁဝ်း ပဵၼ်ၽူႈဢွၼ်ႁူဝ်တူဝ်တၢင်း ပဵၼ်ၽူႈဢုပ်ႉပိူင်ႇၼႂ်းၼႃႈၵၢၼ်ၸိူဝ်းၼႆႉ မၢင်ၵေႃႉ တပႄးၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ ဢမ်ႇၼပ်ႉယမ်တေႃႇႁဝ်းၵေႃႈမီး မၼ်းပဵၼ်ၼင်ႇၼႆၶႃႈ။ ႁဝ်းပဵၼ်ၽူႈဢွၼ်ႁူဝ်တူဝ်တၢင်း ဢုပ်ႇလၢတ်ႈၵႂၢမ်းၶေႃႈလႂ်ၵေႃႈ မၼ်းပဵၼ်ၵႂၢမ်းတိမ်ႇလီၸႃႉၸိူဝ်းၼႆႉ လူဝ်ႇသူးတွင်းထိုင်ၶႃႈ။ မိူဝ်ႈၼႆႉပဵၼ်ဝၼ်းၵုင်ႇယႂ်ႇ ၵုင်ႇမုၼ် ႁဝ်းၵုင်ႇမုၼ်တီႈလီဢုပ်ႉပိူင်ႇ ပဵၼ်ၸွင်ႈၽိူၵ်ႇထီးငမ်းမုင်းငမ်းပၼ် ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၶဝ်ၵေႃႈယူႇၸွမ်းႁဝ်းႁိုင်ၶႃႈ။ ပွႆႇႁဝ်းၶဝ်ဢိုပ်းၼမ်ႉဢိုပ်းၶဝ်ႈ ဢိုပ်းၼုမ်ႇဢိုပ်းဝႆ ဢိုပ်းၵႂႃႇဢိုပ်းပႆ ဢိုပ်းၵိၼ်ဢိုပ်းယမ်ႉ ၽႂ်လႂ်တေယူႇၸွမ်းႁဝ်း မီးဢႃႈ ပီႈၼွင်ႉႁဝ်းၶႃႈ။ ၵူၼ်းဢၼ်ဝႃႈၼၼ်ႉ မၼ်းမီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇလူး။ တီႈလႂ်ၶျၢမ်းသႃႇ မၼ်းၵေႃႈယူႇတီႈၼၼ်ႈ၊ တီႈလႂ်တၢင်းၶီတၢင်းလိူတ်ႈတၢင်းမႆႈ မၼ်းႁိုဝ်ၶႂ်ႈလႆႈယူႇလႃႇ။ ၵူၼ်းႁဝ်းမၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇမၢင်ၵေႃႉ တူၺ်းဢဝ်လႄႈ တီႈမေႃဢုပ်ႉပိူင်ႇဝၢၼ်ႈမိူင်း လူဝ်ႇလူဝ်ႇလူဝ်ႇ ၽွင်းယၢမ်းပိူၼ်ႈၽုၵ်ႇပိူၼ်ႈသွမ်ႈ လမ်းၵဵၼ်ပိူၼ်ႈ ဢမ်ႇႁႂ်ႈပိူၼ်ႈလႆႈၽုၵ်ႇလႆႈသွမ်ႈႁိုဝ်။ ၽွင်းယၢမ်းတူဝ်ၸဝ်ႈၵဝ်ႇ ဢမ်ႇမီးၶဝ်ႈသၢၼ် ဢမ်ႇမီးတၢင်းၵိၼ်မႃး မႃးၸီႉမႃးၸူၼ်ဢဝ်ၵူၼ်းဝၢၼ်ႈၵူၼ်းမိူင်း ႁဝ်းႁၼ်မႃးတင်းၼမ်ယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢူဝ်း ၽူႈယႂ်ႇၵူၼ်းလူင် တီႈပိူၼ်ႈမီးပိင်ႇၺႃႇသီႇ တၢင်းႁူႉတၢင်းမေႃ မၢၵ်ႇဢွၵ်းဢေႃပိူၼ်ႈ ႁူႉဝႃႈ ဢေႃႈ ၶဝ်ပဵၼ်ၵူၼ်း ႁဝ်းပဵၼ်ၵူၼ်းၼေႃႈ၊ ၶဝ်ပဵၼ်ၵူၼ်း ႁဝ်းပဵၼ်ၵူၼ်း၊ ၶဝ်မီးလုၵ်ႈ ႁဝ်းမီးလုၵ်ႈ၊ ၶဝ်မီးပေႃႈမႄႈ ႁဝ်းမီးပေႃႈမႄႈ။ ႁဵတ်းၼင်ႇႁိုဝ်လႃႇ ၼင်ႇႁိုဝ်ၶဝ်တေႁဵတ်းတေႃႇၵေႃႇမႃႇၼႃႇၵၢၼ် တေၶိုၼ်ႈယႂ်ႇတူဝ်ႈတွၼ်း ၽူႈယႂ်ႇၵူၼ်းလူင်ၸႃႉၸိူဝ်းၼႆႉ ၼမ်ႉပႆႇလႆ ၾႆးပႆႇႁိူဝ်ႈ တၢင်းငိူဝ်ႈတိုၵ်ႉၼမ် တၢင်းၵျၢင်ႉၵမ်ပႆႇၸိုဝ်ႈၸႂ်ႈ ပိူၼ်ႈၵေႃႈၶတ်းၸႂ်လူး။ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း တေလၵ်းလႅမ် ၵူၼ်းဝၢၼ်ႈၵူၼ်းမိူင်း တေဢမ်ႇလႆႈပၢႆႈပႅတ်ႈ ၽူဝ်ဢမ်ႇလႆႈပၢႆႈပႅတ်ႈမေး မေးဢမ်ႇလႆႈပၢႆႈပႅတ်ႈၽူဝ် ပေႃႈမႄႈဢမ်ႇလႆႈယၢၼ်လုၵ်ႈ လုၵ်ႈလၢင်းဢမ်ႇလႆႈယၢၼ်ပေႃႈယၢၼ်မႄႈ။ ပိူၼ်ႈၶတ်းၸႂ်ႁႂ်ႈဝၢၼ်ႈမိူင်းတဵတ်ႈယဵၼ်ၵတ်းယဵၼ်လႄႈ ႁႂ်ႈဝၢၼ်ႈမိူင်းၼၼ်ႉလႆႈၵိုၼ်းလိူင်ႇၵႂႃႇၼႃႈ ပၼ်ႁႅင်းၸႂ်ၶႃႈ။ ၽူႈယႂ်ႇၵူၼ်းလူင်ၸိူဝ်းၸႃႉ ပိူၼ်ႈမီးတၢင်းၶႅၼ်ႇလူင်ႉလႅၼ်ႇ လွင်ႈၶိုင်ပွင်ပိတ်ႉၸုပၼ်ႇ ဢၼႃႇၵၢတ်ႈလႄႈ ဢုပ်ႉပိူင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢမ်ႇလႆႈပၢႆႈပႅတ်ႈၵၼ် ဢမ်ႇလႆႈမေႃးမေးၵၼ် ဢမ်ႇႁႂ်ႈတႅၵ်ႇယၢႆႈယုင်ႈယၢႆႈ ဢမ်ႇလႆႈၸီႉၵိၼ်ၸူၼ်ၵိၼ်မၢပ်ႇမႂ်ႇၵိၼ်တေႃႇၵၼ် ၸႃႉၸိူဝ်းၼႆႉၼေႃႈ။ ပၼ်ႁႅင်းၸႂ်ၶႃႈ။ မိူဝ်ႈၼႆႉ သူးတွင်းထိုင်ၶႃႈ ပဵၼ်ပုၼ်ႈၽွၼ်းလီၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵေႃႈ လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉၵေႃႈ လႆႈလီၼႃႇၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တေၶဝ်ႈဝႃႇမိူဝ်ႈလႂ် ပေႃႈၸေးလေး။ ပီၼႆႉပဵၼ်တုတိယဝႃႇၶႃႈ။ ပီၼႆႉပဵၼ်ပီဝႃႇထၢပ်ႈ လိူၼ် 8 2 ႁူၺ်ႇၶႃႈ။ တေၵႂႃႇၶဝ်ႈၺႃး လိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ ၼႂ်းဝၼ်းပုတ်ႉထႁူး ဝၼ်းပုတ်ႉထီႉ 29 ၼႂ်းလိူၼ်ႁူၺ်ႇထီႉ 7 ၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၼ်ႉ တၵႃႇမ တၵႃႇယိင်း တၵႃႇၸၢႆး ပုတ်ႉထပရိသၢတ်ႈတင်းလၢႆ တေၶဝ်ႈဝႃႇၵၼ်ဝၼ်းၼၼ်ႉ ၶိုၼ်ႈၵၢၼ်ၶိုၼ်ႈၵျွင်းၵၼ်ဝၼ်းၼၼ်ႉၶႃႈ။ ယဝ်ႉၵေႃႈ သင်ႇၶရႁၢၼ်း ၼႂ်းလေႃးၵုတ်ႉတရ ပိူၼ်ႈတေၶဝ်ႈဝႃႇၵၼ် ၼႂ်းဝၼ်းၵျႃႇသပတေး ဝၼ်းၽတ်းထီႉ 30 လိူၼ် 8 တုတိယလွင်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉယူႇယၢၼ်ၵႆၶႃႈၼႃႈ။ ဢဵၼ်ဢၼ်တီႈတေလႆႈၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ဝၼ်းၶဝ်ႈဝႃႇ ယႃႇပေလႆႈၵၢတ်ႈလႆႈၵျႃႉ 1 ပီမီး 1 ပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိူင်ႈပွင်ပၼ်ယဝ်ႉ ၽယွင်းလႄႈ လပ်းၽွႆး မၢၵ်ႇၼပ်ႉ 16 ၸၢတ်ႈလွတ်ႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီသီဝိၸႆး ဢွင်ႇမႅင်ႇၵူႈပိူင်ၵေႃႈ ၶိူင်ႈပွင်ပၼ်ယဝ်ႉ တီႈဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် သၼ်ပူရေး ၼွင်ၵႅဝ်ႈၶႃႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၶႃႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ယူႇတၢင်း သၼ်ႇပႃႇတွင်ႇ မႄႈဝၢင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈၼႃးၵျွင်းဝတ်ႉၽၼ်းတူၼ်ၶႃႈ တီႈဝၢၼ်ႈၽၼ်းတူၼ် တီႈသႅင်ႇမႄႈၼၢင်းၼူင်းၶႃႈ ယူႇတီႈၼႃးၵျွင်းဝတ်ႉၽၼ်းတူၼ်ၼၼ်ႉၵမ်းလဵဝ်ၶႃႈ။ ႁဝ်းၵေႃႈၵႂႃႇၺႃးၼႆၵေႃႈ ႁဝ်းတၢင်ႇတၢင်ႇၼႂ်း GPS ဢဝ် GPS တၢင်ႇၼႂ်းၽူင်းႁဝ်း ႁဝ်းၵေႃႈတႅမ်ႈတၢင်ႇဝႃႈ ဝတ်ႉၵျွင်းဝတ်ႉၽၼ်းတူၼ် တူင်ႇပီႇၼႆၼေႃႈ ဢိူင်ႇတူင်ႇပီႇ တူင်ႇဝဵင်း ၸႄႈဝဵင်းမႄႈဝၢင်း ၸႄႈတွၼ်ႈၵဵင်းမႆႇၼႆ မၼ်းတေပႃးႁဝ်းၵႂႃႇ ၵႂႃႇၺႃးၼႃးၵျွင်းယဝ်ႉၵေႃႈ ဝၢႆႇၼႃႈၶဝ်ႈၵျွင်း တေယူႇၽၢႆႇသၢႆႉမိုဝ်း ၼွၵ်ႈဝၢင်းၵျွင်းၶႃႈ တီႈသႅင်ႇမႄႈၼၢင်းၼူင်း ၼႃးၵျွင်းဝတ်ႉၽၼ်းတူၼ် ပီႈၼွင်ႉတၢင်းသၼ်ပႃႇတွင်ႇ မႄႈဝၢင်း။ တွၼ်ႈတႃႇပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်းၵေႃႈ ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ၼႃးၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃးၵျွင်းဝတ်ႉၶွင်ပဝ်ႇၼိူဝ်ၼႆႉ မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ ၸွမ်တွင်း လွႆဢိၼ်းထၼူၼ်း ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉၼေႃႈ ၵႂႃႇပုၵ်ႈၸေႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇ ၼႃးၵျွင်းဝတ်ႉၶွင်ပဝ်ႇၼိူဝ်ၼႆႉဢေႃႈ။ ပီႈၼွင်ႉလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၵႃႈၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ သႅင်ႇၼွင်ႉၼၢင်းလႅင် ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းလမ်းပၢင်း ၶိုင်ပွင်ပၼ်ၸေးၸုင်ယဝ်ႉၼေႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈႁၢင်ႈႁႅၼ်းၼႃႈ ၵူမ်ႈတၼ်းၶိုတ်းပိူၼ်ႈၼေႃႈ။ ၵႂႃႇယွမ်းတၼ်းၶိုတ်း ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇတီႈပၢတ်ႈထၼႃႇၼႆၵေႃႈ ၵႂႃႇယဝ်ႉ ၵႂႃႇၵၢတ်ႇၵႂႃႇၵျႃႇ ယွၼ်းတၢင်းမဵတ်ႉတႃႇတြႃးၼေႃႈ။ ပွင်ႇၸႅင်ႈလႅင်းပၼ် တၢင်းမၢႆၽူင်း ၶၢဝ်ပေႃႇၸေးလေးပၢၼ်ၵဝ်ႇၵေႃႈလႆႈ။ ပွင်ႇၸႅင်ႈလႅင်းပၼ် တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉတၢင်းဢွၼ်ႇလၢႆႇ ၵူႈတီႈၵူႈတၢင်းၼေႃႈ။ တီႈၾဵတ်ႉပုၵ်ႉ တႆးထႆး 198 တီႈမႅတ်ႉသဵတ်ႉၸႃႇ တႆးထႆး 198 တၢင်းလၢႆး ပေႃႇၸေးလေးပၢၼ်ၵဝ်ႇၵေႃႈလႆႈ တီႈမၢႆၽူင်းၼေႃႈ။ ယဝ်ႉၵေႃႈ တၢင်းယူႇထုပ်ႉ ၸိုဝ်ႈဝႃႈပၢၼ်ၵဝ်ႇ တၢင်းတိၵ်ႉတွၵ်ႉ ၸိုဝ်ႈဝႃႈပၢၼ်ၵဝ်ႇၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်း မႄႈႁွင်ႈသွၼ်ၶႃႈ ပုၵ်ႈၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမူးမိူင်း မႃးတီႈဝၢၼ်ႈႁူၺ်ႈၽႃၶႃႈ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ ၵပ်းသိုပ်ႇတီႈၼွင်ႉယိင်းသၢဝ်ၶမ်းၽူင်းလႆႈ။ ယဝ်ႉၵေႃႈ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵွင်းမူးမိူင်း မႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ႁူႉတီႈဢဝ်ၵမ်းၼႆႉ ပေႃႈၸေးလေးၸူမ်းၼႃႇၶႃႈၼၼ်ႉၼေႃႈ ပိူၼ်ႈၵႂႃႇဢဝ်ၵမ်းႁႃၸုမ်ႇ 10 ၸုမ်ႇ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် ၵႂႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈယူႇတၢင်းၽၢႆႇတူၵ်းၵၢတ်ႇမႄႈမႃးလႆး တီႈမႄႈတႅင်ၶႃႈ။ ၸပ်းၵၼ်တင်းၸဝ်ႈမိူင်းမႄႈမႃးလႆး တီႈတၢင်းငွၵ်း တီႈငဝ်ႈမႆႉလူင် ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉ လႃးၵႃးၶီႇ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ မိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉ ႁူဝ်ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တီႈပဵၼ်မင်ႇၵလႃႇ ၶႅမ်ႉလီၼႃႇ တႃႇၽွင်းယၢမ်းဢွၼ်တၢင်း တီႈတေၶဝ်ႈဝႃႇ ၼႂ်းလိူၼ် 8 တုတိယမႂ်ႇ မီးဝၼ်းႁၢင်ႈလၢႆလၢႆ ပေႃႈၸေးလေး လႆႈၶႃႈ ယွၼ်းလိုဝ်ႈၵႅပ်ႉၼိုင်ႈၼႃႇ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ ဢေႃႈၶႃႈ ပေႃႈၸေးလေးၶႃႈ။ ဝႃႈၸႃႉ ဝႃႈလုၵ်ႈ ဝႃႈႁိုဝ်လုၵ်ႈ။ ဢၼ်ၸိူဝ်းႁွမ်ၼႆႉ တႆႈမိူဝ်ႈလႂ်ၵေႃႈလႆႈယူႇၶႃႈ။ ဢဝ်ဝႆႈၽြႃးၵၢင်ၶမ်ႈၵၢင်ၼႂ်ဢေႃႈ။ ႁဝ်းတေတႆႈၼၼ်ႉၵေႃႈ ၸိူင်ႉၼင်ႇႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ်ၼႆႉ တေလူႇၸဝ်ႈတီႈၼႆႉ တၢင်ႇသွမ်းတေႃႇၸိူဝ်းၼႆႉ တႆႈလႆႈၼေႃႈ။ ဢေႃႈၶႃႈ ဢၼ် ပုၵ်ႈၸေႃႇလႂ်မႃးလႃႇလုၵ်ႈ။ ၶႃႈ ၵေႃႈပုၵ်ႈၸေႃႇတီႈမႄႈမႃးလႆးမႃးမိူဝ်ႈဝႃးဢေႃႈ။ ဢေႃႈ လႆႈ လႆႈ လႆႈလုၵ်ႈၼႃႇ။ ၼႃႇ ဝႃႈႁိုဝ်ထႅင်ႈလုၵ်ႈ။ ၸဵၼ်းဢၼ်ၼၼ်ႉတႄႉ ဝႆႉတႂ်ႈလိူၼ်မူၼ်းပုၼ်ႉၶႃႈၼေႃႈ။ ဢိူဝ်ႈ တႂ်ႈဝၼ်းလိူၼ်မူၼ်းလႆႈလီၼႃႇလုၵ်ႈ။ ဢေႃႈၶႃႈ။ လႆႈလႆႈ။ တွင်ႈလႆႈၶဵၼ်ၸိုဝ်ႈသႂ်ႇတီႈတဵၼ်းၶႃႈၼႄႇ။ ဢိူဝ်ႈ တႅမ်ႈဢေႃႈ တႅမ်ႈဢေႃႈ တႅမ်ႈ တေဢဝ်ပၢႆၵႂႃႇတၢင်းငဝ်ႈၼေႃႈ တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းၼႃႇလုၵ်ႈၼႃႇ။ ဢေႃႈၶႃႈ ၶႃႈ။ တႅမ်ႈတင်းသွင်လဵမ်ႈၼေႃႈ။ ၶႃႈ တေတႂ်ႈဢၼ်ၵူႈၽူဝ်မေးဢေႃႈ။ ဢိူဝ်ႈ လီလီလီလုၵ်ႈ ႁဝ်းၵိူတ်ႇဝၼ်းသင်လႃႇ။ ၶႃႈၵိူတ်ႇဝၼ်းၽတ်းၶႃႈ။ မေးႁဝ်းလူး။ ၵိူတ်ႇဝၼ်းပုတ်ႉဢေႃႈ။ ဢိူဝ်ႈ လႆႈလႆႈလႆႈ တႂ်ႈပွင်လွၵ်းဢၼ်တင်းၽူဝ်တင်းမေးလႆႈၼႃႇ။ ၵေႃႉၸုမ်ႇၸုမ်ႇဢေႃႈၶႃႈ သိုဝ်ႉမႃး။ ဢူဝ်ႈ ၶႃႈ သမ်ႉၶႅၼ်းလီ သမ်ႉၶႅၼ်းလီၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈလုၵ်ႈ ယိၼ်းလီလုၵ်ႈ။ တဵၼ်းႁွမ်တႄႉ တႂ်ႈဝၼ်း တႂ်ႈလႆႈၵူႈဝၼ်း တႂ်ႈလႆႈၵူႈဝၼ်းၶႃႈ။ တီႈႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ်ၼႆႉ တၢင်ႇၸဝ်ႈတီႈၼႆႉ ၸိူဝ်းၼႆႉၼေႃႈ။ မီးၶႅၵ်ႇ ဢႃႇၵၼ်ႇတုၵႃႇ ပီႈပီႈၼွင်ႉၼွင်ႉ မႃးတီႈႁိူၼ်းၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ မိူဝ်ႈလဵဝ်ၶႃႈ မႃးထိုင်ဝဵင်းၵုင်းၵၢမ်းယဝ်ႉၶႃႈ။ ဢၼ်ၶႃႈမႃးပူႇၸေႃႇမၢၵ်ႇၼၢပ်ႈႁေ လႄႈၵေႃႈ ၽြႃးဢွင်ႇမႅင်ႇၵူႈပိူင်ႁေၼႆၶႃႈၼေႃႈ။ ဢေႃႈ ဢေႃႈ။ ဢၼ်ဝႃႈၶႃႈဝႃႈ တေၶိုၼ်ႈႁိူၼ်းမႂ်ႇမိူဝ်ႈၽုၵ်ႈဢေႃႈ။ ဢေႃႈ လီလီ။ ဢၼ်မၢၵ်ႇၼၢပ်ႈႁဝ်း တေတွင်ႈတေဢဝ်ဢွၵ်ႇထူင်ၸဵင်ၶႃႈၼၼ်ႉ။ ဢွၵ်ႇ ဢွၵ်ႇ ဢွၵ်ႇလုၵ်ႈ ဢွၵ်ႇၵူဝ်းၵႂၢႆႇ ၵူဝ်းၵႂၢႆႇတီႈၶဵင်ႇၽြႃး ၵူဝ်းၵႂၢႆႇ ၵူဝ်းၵႂၢႆႇၼႆႉ လူတ်ႉရႃးၶႃးၶီႇလႆႈလီၼႃႇ။ ဢေႃႈ ၼႂ်းၵႃးတႄႉမီးဢေႃႈၶႃႈ ပေႃႈ တေၶႃႈ တေဢဝ်ၶိုၼ်ႈၵႂႃႇႁိူၼ်းမႂ်ႇမိူဝ်ႈၽုၵ်ႈဢေႃႈ။ လီလီလီၼႃႇလုၵ်ႈၼႃႇ။ ဢဝ်ၶဝ်ႈသၢၼ်ၶဝ်ႈပိူၵ်ႇ ဢဝ်ၶႆႇၵႆႇၼမ်ႉမၼ်းၶိုၼ်ႈပႃးၼႃႇ။ ဢေႃႈ ၶႆႇၵႆႇၼေႃႈ ၶဝ်ႈပိူၵ်ႇ ၶဝ်ႈသၢၼ်ၶဝ်ႈပိူၵ်ႇၼေႃႈ။ ၶဝ်ႈသၢၼ်ၶဝ်ႈပိူၵ်ႇၼႆၶႃႈၼေႃႈ ပေႃႈၼေႃႈ။ ၶႆႇၵႆႇ ဢဝ်ထၢၼ်ႇႁိုဝ်ၵေႃႈလႆႈၶႃႈ ယိူဝ်းၼၼ်ႉ ၶဝ်ႈပိူၵ်ႇ ၼႆႉၼႃႇ ၵေႃႈလႆႈ ဢဝ်တီႈမၼ်းပဵၼ်မင်ႇၵလႃႇလုၵ်ႈ။ ဢေႃႈ ၶႆႇၵႆႇၶႃႈလူး ပေႃႈ လၢႆၵႅၼ်ႇၶႃႈၼၼ်ႉ။ ၶႆႇၵႆႇၵေႃႈ ႁႂ်ႈမၼ်းပဵၼ်ၼင်ႇပႃႇတီႇလီႇလုၵ်ႈ ၵဝ်ႈႁူၺ်ႇၵေႃႈလႆႈၼေႃႈ။ ဢေႃႈ ၵဝ်ႈႁူၺ်ႇ ဢေႃႈၶႃႈ ဢေႃႈၶႃႈ ပေႃႈ ၵဝ်ႈ ႁူၺ်ႇၵေႃႈလႆႈ 19 ႁူၺ်ႇၵေႃႈလႆႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ၸူမ်းၼမ်ၼမ်ၶႃႈၼႃႇ ပေႃႈၼႃႇ။ မိူဝ်ႈၽုၵ်ႈ 8 မူင်းၼႆၶႃႈၼေႃႈ ၶိုၼ်ႈႁိူၼ်းမႂ်ႇၶႃႈၼေႃႈ။ ဢေႃႈၶႃႈ ဢေႃႈ ၶႃႈ ယိၼ်းၸူမ်းၼမ်ၼမ်ၶႃႈ ပေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈ။ ဝႃႈႁိုဝ်လုၵ်ႈ။ ဢေႃႈၶႃႈ။ ဢေႃႈ တေပႆပၢႆလိူၼ်ၼႆႉ ၶဝ်ႈဝၢၼ်ႈၼႆႉ တေလႆႈဝၼ်းလႂ်လီၶႃႈ ပေႃႈၶႃႈ။ ဢူဝ်း ဝၼ်းထီႉ 29 ဢႃႈလုၵ်ႈ ၶႅမ်ႉၼႃႇလုၵ်ႈ ဝၼ်းလိူၼ်မူၼ်းၼၼ်ႉၼႃႇ။ ဝၼ်းထီႉ 29 ၶႃႈၼေႃႈ။ ဢေႃႈၶႃႈလုၵ်ႈ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ဢေႃႈ လုၵ်ႈယူႇတၢင်းပီႈလိၼ်ၼႆႉၶႃႈ ပုၵ်ႈၸေႃႇတီႈၵၢတ်ႇတီႈမၼ်းလႆႈၼႆႉဢေႃႈ။ လႆႈ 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 ပုၵ်ႈၸေႃႇတီႈသႅင်ႇၵႅတ်ႉၶူၼ်ႁူဝ်ၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈလုၵ်ႈ ယိၼ်းလီမႂ်ႇသုင်လုၵ်ႈ။ ဢေႃႈၶႃႈ မၼ်းတေပႆလၢႆလၢႆၵေႃႉၶႃႈၵေႃႈ။ ဝၼ်းလိူၼ်မူၼ်းၼၼ်ႉ လႆႈလီတင်းဝၼ်းၼႃႇလုၵ်ႈ။ ပေႃးလုၵ်ႈလႆႈယူႇၵၢင်ၼႂ် တႂ်ႈၵၢင်ၼႂ်၊ ပေႃးလုၵ်ႈၵႂႃႇၵျွင်းၵၢင်ၼႂ် တႂ်ႈၵၢင်ၶမ်ႈၼႆၼႃႇလုၵ်ႈ။ ဢေႃႈ ဢေႃႈၶႃႈ ဢဝ်ၸေႈလႂ်ဝႆႉၽၢႆႇလႂ်ၶႃႈ။ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင် မႂ်ႇသုင်ၶႃႈ။ ၵူၼ်းပီႈဢမ်ႇယွၼ်းႁူမ်ႈ ၸွမ်းၵၼ် ဝူတ်ႈဢွၼ်ႇႁႂ်ႈ ၸၢတ်ႈၼႆႉတႄႉ ၵၢမ်ႇပႄႉႁႃၼႃႈ ၶိုၼ်းၼၢင်းတႄႉ ၸၢင်ႈၼၢင်းငၢႆး မိူဝ်ႈလႂ် ၼၢင်းၶိုၼ်းဝႆႉၶပ်ႉၸႂ်ၼေႃႈ။ ဢူဝ်း ၸဝ်ႈပီႈ လူလႄႈ ႁွင်ႉႁႆႈႁႃၼၢင်းၵေႃႈလႄႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵုင်ႇၵမ်ၼမ် မႂ်ႇမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ၵုင်ႇၵုၼ်းမုၼ်ငဝ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ် ၸဝ်ႈၶုၼ်သိၵျႃး မဝ်ႇၵႃး တီႈပီႈၼွင်ႉၵဵဝ်ႇၸႃး ၽိတ်ႈပၢင်းဢဝ် မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ လႆႈမႃးၵူႈၵၢႆႇ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆႈဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းမၢၵ်ႇၼပ်ႉ 16 ၸၢတ်ႈလွတ်ႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း သၼ်ႇတႃႉၵၢင်ၸႂ် တီႈပၢတ်ႉထၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တၢင်းယူႇလီၵေႃႈႁႂ်ႈၼမ် တၢင်းၵျၢင်ႉၵမ်ၵေႃႈႁႂ်ႈပွင်ႇၸႅင်ႈလႅင်းၼႂ်း မဵတ်ႉတႃႇတြႃး သဵတ်ႈၸႃႇတြႃး ၵဵဝ်ႇၸႃး ႁႂ်ႈယူႇၼႂ်းၵႄႈၵၢင် ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၶႅမ်ႉလီၼႃႇ။ တႃႇႁဝ်းတေယူႇၵႂႃႇၵိၼ်ၵႂႃႇၵေႃႈ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ယူႇၵႂႃႇၵိၼ်ၵႂႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ၵိၼ်ဢမ်ႇသဵင်ႈ လူဢမ်ႇသဵင်ႈ ၼုမ်ႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းလီဝၼ်းထုၼ်း ၼႂ်းၽွင်းယၢမ်းလိူၼ် 8 တုတိယမႂ်ႇ မိူဝ်ႈၼႆႉၼေႃႈ တၼင်းလႃႇ ဝၼ်းၸၼ် တီႈ 28 တုတိယမႂ်ႇ ၶိုၼ်ႈ 6 ၶမ်ႈ ၶီႈ 6 ၶမ်ႈ ၵႂႃႇၵႃႉ 6 ပၼ်ႇၶိုၼ်ႈ ၵျႃႇသပတေး ဝၼ်းၽတ်း တီႈ 23 လိူၼ် 8 တုတိယမႂ်ႇ ၶိုၼ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ၵၼ်တေႃးတေႃးၶႃႈ။ 8 တုတိယမႂ်ႇ ၶိုၼ်ႈ 9 ၶမ်ႈ ၸၼေႇ ဝၼ်းသဝ် တီႈ 25 8 တုတိယမႂ်ႇ ၶိုၼ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 26 8 တုတိယမႂ်ႇ ၶိုၼ်ႈ 12 ၶမ်ႈ တၼင်းလႃႇ ဝၼ်းၸၼ် တီႈ 27 8 တုတိယမႂ်ႇ ၶိုၼ်ႈ 13 ၶမ်ႈ ပဵၵ်ႉဢူႇၸိင်ႇ ၼႃႈမိူင်းလႄႈ တေၶဝ်ႈဝႃႈ ဝၼ်းပွၵ်ႇတႁူး ဝၼ်းပုတ်ႉ တီႈ 29 8 တုတိယမႂ်ႇ ၶိုၼ်ႈ 15 ၶမ်ႈ ၽြႃးပဵၼ်ၸဝ်ႈ ၸိုဝ်ႈဢုပၵုတ်ႉ တီႈၸဝ်ႈႁဝ်းၶႃႈ လႆႈဢွင်ႇမႅင်ႇ ၸၼ်ႉဢရႁၼ်ႇတႃႇ ၸဝ်ႈႁဝ်းၶႃႈ တေၵျွႃႉမႃးၵျွတ်ႈ ၵူၼ်းၼႂ်းမိူင်းၶူင်းၵၢင်ၶႃႈ။ ၸဝ်ႈႁဝ်း ၵျၢင်ႉလီၵမ်ယူႇ တီႈသၢႆလိုဝ် ၶွင်ၼမ်ႉပၢင်ႇလၢႆႇ ပေႃးပီလႂ်ၵေႃႈယဝ်ႉ ဝၼ်းလိူၼ်မူၼ်း ဢမ်ႇၺႃးပွၵ်ႇတႁူးၼႆၵေႃႈ ၸဝ်ႈႁဝ်းဢမ်ႇလႆႈၵျွႃႉမႃး။ ပေႃးၸိူင်ႉၼင်ႇၼၼ် ၸဝ်ႈႁဝ်းတေၵျွႃႉမႃးၶႃႈ။ ဝၼ်းပွၵ်ႇတႁူး ဝၼ်းပုတ်ႉ တေၺႃးလိူၼ်မူၼ်း 8 မူၼ်း ၶဝ်ႈဝႃႇ ၶႅမ်ႉလီၼႃႇ တႃႇဝုၼ်ႇပုၼ်ႈၽွၼ်း ပဵၼ်ဝၼ်းၸေႉၸုင်ႇ ဢႃႇယုင်ႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဝၼ်းတေတင်ႈၵေႃႇတင်ႈပုၵ်ႉ တင်ႈပုတ်ႉထသႃႇသၼႃႇ မီးၵုင်ႇၽြႃး မီးၵုင်ႇတြႃး မီးၵုင်ႇသင်ႇၶႃႇၼႆလႄႈ ၶႅမ်ႉလီၼႃႇ တႃႇသူးတွင်းတိူင်း ၵၢၼ်ၵေႃႇတင်ႈပုၵ်ႉတင်ႈ တၢင်းပဵၼ်ယူႇ ၼႂ်းၽဝပၢၼ်ၵူၼ်းၶႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင်ၼေႃႈ ယႃႇပေလိုမ်းၶႃႈ ၼႅတ်ႈၵႃႈၽႂ်ၶႃႈ ၵုမ်ႇတၼ်းၶိုတ်းပိူၼ်ႈၼေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇပုၵ်ႉၸေႃႇၶွင်တႄႉတႄႉ တီႈႁိူၼ်းမႄႈထဝ်ႈၼႃႉၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈၶႃႈ။ ဝၢၼ်ႈမိူင်းမွၵ်ႇၸမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်ပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႉၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ႇဝၢၼ်ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈဢေႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸၢတ်ႈပဵၼ်ၵူၼ်း လုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ။ ၼႂ်းပီၵေႃးၸႃႇ 1388 ၶု ပီမႃႉပီၼႆႉ ပဵၼ်ၽူႈမီးၼမ်ႉၵၢမ်ႇ ၸတႃႇဝႃႇသၼႃႇ လုၵ်ႈဝၼ်းတီႈလီၼႆလႄႈ ႁဝ်းလီယဝ်ႉ ၼင်ႇႁိုဝ်တေလီထႅင်ႈ၊ မီးယဝ်ႉ ၼင်ႇႁိုဝ်တေမီးထႅင်ႈ၊ တၢင်းယူႇလီမၢၵ်ႈမီး ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼင်ႇႁိုဝ်ႁူဝ်တေဢမ်ႇႁိူတ်ႇ ႁၢင်တေဢမ်ႇႁႅင်ႈ ၶတ်းၸႂ်ၵျိူဝ်းၸႃးထၢပ်ႈထႅင်ႈ ယိူင်းမၢႆႁဝ်း ယၢမ်ႈဝူၼ်ႉဝႆႉ 5 ပီ 10 ပီ ၽွၼ်းလီတေၸဵဝ်းမႃး ၸွႆႈထွၵ်ႈမျွၵ်ႈပၼ် ႁဵတ်းႁႂ်ႈႁဝ်းထိုင်ယိူင်းမၢႆဢွၼ်တၢင်း။ ယႃႇပေလိုမ်းၶႃႈ လိူၼ်မူၼ်းလိူၼ်လပ်း တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူႈၵၢႆႇတႆႈလႆႈ သူးတွင်းထိုင်ယဝ်ႉ။ ၸၼ်ႉၶၢၼ်းတီႈႁဝ်းၶႂ်ႈၶၢမ်ႈပူၼ်ႉ ၶိုၼ်ႈယႂ်ႇတူဝ်ႈတွၼ်း မၼ်းတေၸဵဝ်းႁွတ်ႈၸဵဝ်းၽႅဝ်ၶႃႈ ၵူၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ။ မႄႈသၢႆတႃၶီႈလဵၵ်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် မႄႈၸၼ် ဝၢၼ်ႈလူင်ဝၢၼ်ႈလိၼ် ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉသၢမ်ပွၵ်ႉ သၢမ်သွႆးသၢမ် တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅၵ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တႄႇတီႈယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်းလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈပေႃႈ။ ဢေႃႈၶႃႈ။ ဢေႃႈၶႃႈ ၶႃႈပဵၼ်ၵူၼ်းဝၼ်းတိတ်ႉၶႃႈ ၶႂ်ႈထၢမ်ပေႃႈၶႃႈ တေၶႂ်ႈတႄႇတဵၼ်းမိူဝ်ႈလႂ်တွင်ႈၶႅမ်ႉၶႃႈ။ ဢူဝ်ႈ လႆႈလီၼႃႇၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ တေတႄႇလႂ်မူင်းၶႃႈၼၼ်ႉ။ 7 မူင်း 9 မိၼိတ်ႉၶႃႈဢေႃႈ။ ဢေႃႈ 7 မူင်း 9 မိၼိတ်ႉၶႃႈၼေႃႈ။ ဢေႃႈၶႃႈ ပုၵ်ႈၸေႃႇလႂ်မႃးၶႃႈလႃႇ။ ပုၵ်ႈၸေႃႇယၢင်ႇၵၢၼ်ၼႆႉ မၼ်းလႆႈၶႃႈ။ ဢေႃႈ တီႈသႅင်ႇၵႅတ်ႉၶူၼ်ႁူဝ်ၼေႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ။ ၶႃႈ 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 ယိၼ်းလီမႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢၼ် ၶႃႈ တဵၼ်းပေႃႈႁဝ်းၼႆႉ လိူၼ် 9 မႂ်ႇၼႆႉ ဝၼ်းလႂ်ၶႃႈပေႃႈ ဝႃႈမႃးတီႈဝတ်ႉၽြႃးၸိၼ်ၼႆႉ ၵႂႃႇပုၵ်ႈၸေႃႇမႃးတီႈဝတ်ႉၽြႃးၸိၼ်။ တႆႈ ပေႃးလိူၼ်မႂ်ႇၼႆႉ ၵူၼ်းဝၼ်းႁႅင်းၶႃႈလႃႇၼၼ်ႉ။ ဝၼ်းဢႅင်ႇၵႃႇ။ ပေႃႈၸဝ်ႈႁိူၼ်းပဵၼ်ဝၼ်းဢႅင်ႇၵႃႇ ႁမ်ႉၶၢမ်ႈပဵၼ်ဝၼ်းသွၵ်ႉၵျႃႇဢေႃႈ။ ႁႄႇလူဝ်ႇ ၶႅမ်ႉၼႃႇ ၵူႈသူဝ်ႇၵဝ်ႇၵၼ်ၼေႃႈ။ တႆႈ ဝၼ်းတီႈ 20 ၵေႃႈလႆႈ ဝၼ်းတီႈ 24 ၵေႃႈလီၼႃႇ ဢွၼ်တၢင်း တီႈတေၶဝ်ႈဝႃႇၼႆႉၼေႃႈ။ ဢေႃႈ ဝၼ်းတီႈ 29 ၼႆႉ ပဵၼ်ဝၼ်းၶဝ်ႈဝႃႇၶႃႈ ၼၼ်ႉပေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ တေပႂ်ႉဝၼ်းတီႈ 29 ၵေႃႈလႆႈ ပေႃးမီးလွင်ႈႁဵတ်းၼႅတ်ႈ။ ဝၼ်းတီႈ 29 ၼႆႉ သမ်ႉၼွၼ်းၵျွင်းသွင်ၵေႃႉလူး တႆႈဝၼ်းတီႈ 24 ဝႆႉႁႃႉ ယွၼ်ႉၼၼ် ဝၼ်းၼၼ်ႉ။ လႆႈ လႆႈ ဝၼ်းတီႈ 24 ၼၼ်ႉ ၼမ်တင်းၽူဝ်တင်းမေး ၶႅမ်ႉၼႃႇၼႃႇ။ ဢေႃႈၶႃႈ ဢၼ်တီႈႁိူၼ်းႁဝ်းၼႆႉၵေႃႈ ပေႃႈႁဝ်းၵူၺ်းၵႃႈၼႆႉ တူၺ်းပၼ်လူင်းသဝ်ဢဵၵ်ႇၼႆႉၵေႃႈ လိူၼ်လူင်းႁေ ပေႃးဢမ်ႇတွင်းၶၢဝ်ႇယူႇၶႃႈ လႆႈၶႃႈ။ ၼၼ်ႉၼႃႇ ၼၼ်ႉၼႃႇ မၼ်းဢမ်ႇၵႆႉထူဝ်းႁႃလူး ၵေႃႈယူႇတၢင်းလႂ်လႃႇ မိူဝ်ႈလဵဝ်ၼႆႉ။ မႃးႁဵတ်းႁိူၼ်းယူႇတၢင်းမႄႈသူႉၼႆႉၼႃႇ ဝၼ်းၼၼ်ႉ။ ဢေႃႈ တွင်းလႄႈဝႃႈ။ ၵၼ်ၸူးပေႃႈႁဝ်းတူၺ်းပၼ် တင်ႈတႄႇဝၼ်းၶုတ်းလုမ်ႁေ ဝၼ်းလူင်းသဝ်ဢဵၵ်ႇႁေ ၶဝ်ဝႃႈ ႁႂ်ႈပဵၼ်ဝၼ်းဢႅင်ႇၵႃႇ ႁႂ်ႈလူင်းလိူၼ်သီႇမူၼ်းလႃႇၼႆ ပေႃႈတူၺ်းဝၼ်းဝႃႈၶႅမ်ႉယူႇဝႃႈၼႆ ပေႃႈၵူႈပေႃႈဝၢင်းၶႅမ်ႉ မၼ်းၵေႃႈၶႅမ်ႉဝႆႉ ၶဝ်ဝႃႈၼႆၶဝ်ၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ ယူႇတီႈတၢင်းယုမ်ႇၽႂ်ယုမ်ႇမၼ်းၶႃႈ မၼ်းယူႇတီႈဝူတ်ႈၵၢမ်ႇၽႂ်မၼ်းၼႃႇ။ ဢေႃႈၶႃႈ။ ႁဝ်းထိုၵ်ႈၼင်ႇၼႆ ႁဝ်းႁဵတ်းၸွမ်းၼင်ႇတီႈလၢတ်ႈပၼ်ၼၼ်ႉလႄႈ ၼင်ႇႁိုဝ်ႁဝ်းတေယူႇလီမႃး မီးၵၢမ်ႇၸႃႇတႃႇဝႃႇသၼႃႇၵူၼ်း မၼ်းၸႂ်ႈမိူၼ်ၵၼ်ၼေႃႈ။ လႆႈၶႃႈယဝ်ႉ။ ဢေႃႈၶႃႈလူး။ လႆႈၶႃႈ ၸူမ်းၶႃႈ မႂ်ႇသုင်။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ ယူႇယႃႇၵႃႈပီႈတႆး ဝၼ်းၶိုၼ်းၼၢင်းတိူဝ်းလႆႈမႆႈၸႂ် ၽႂ်လႆႈလႅဝ်ပီႈႁဝ်းမႃး ၶေႃႈၵႂၢမ်းတီႈဝႃႈ တီႈႁၵ်ႉၼၢင်းသုတ်းပၢင် ဝႆႈလင်ၵႂၢင်ႈမိူဝ်ႈပီ ဢေႃႈၶႃႈ။ ၸူမ်းတႄႉတႄႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၸိူဝ်းၸၢတ်ႈတူင်ႇတၵ်ႉ တႅမ်ႈတၢင်ႇတွင်ႈထၢမ် မိူဝ်ႈၽုၵ်ႈတေၵႂႃႇ ပုၵ်ႉၸေႃႇမႃးဝႆႉၸွင်ႇလႆႈ၊ ပုၵ်ႉၸေႃႇမႃးဝႆႉလႆႈ ၵူၺ်းၼႃႇဝႃႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၵႂႃႇပုၵ်ႉၸေႃႇတီႈလႂ် ဢမ်ႇတၼ်းၶိုတ်းၵေႃႈ မဵတ်ႉတႃႇတြႃး ၵျူဝ်းၸႃး ပွင်ႇၸႅင်ႈလႅင်းပၼ် တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေး မီးၸုင်ႇဢႃႇယုင်ႇ ၶွင်လီ ဢမ်ႇဝႃႈတၢင်းမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ဝႃႈလၢင်းၶိူဝ်း ဝႃႈမိူင်းၼၢႆး ဝႃႈ ၸႃႉၸိူဝ်းၼႆႉၶႃႈၼေႃႈ မီးယူႇတီႈသႅင်ႇၼၢင်းၼၢင်းလၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်းၶႃႈ။ လိူၼ် 8 မုၼ်းၶဝ်ႈဝႃႇ ယႃႇပေလႆႈၵၢတ်ႇလႆႈၵျႃႉ 1 ပီမီးၼိုင်ႈပွၵ်ႈၶႃႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ဢင်ႇၵႃႇတီႈ 21 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းထိုၵ်ႇၺႃးပဵၼ်လိူၼ် 8 တုတိယမႂ်ႇ ၶိုၼ်ႈ 7 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢုတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2124 ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉၼေႃႈ။ ၸိူဝ်ႉၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူး သဝေတႃႇၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈၶႃႈ။ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ လိူၼ် 8 ဢမ်ႇဝႃႈႁူၺ်ႇလဵဝ်သွင်ႁူၺ်ႇ ပထမ တုတိယၵေႃႈ တၵ်းတေလႆႈပဵၼ်လိူၼ်မႃႉ ၶၢမ်ႇၵူၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈၶိူဝ်းတႆး။ လိူၼ် 8 ဢမ်ႇလႄႉၵၼ် တေၸႃႉလူင်းမိုဝ်းႁဵတ်းႁႅၵ်ႈၺႃးဝၼ်းဢင်ႇၵႃႇ ၵူၺ်းၼႃႇဝၼ်း 8 ၺႃးလိူၼ်မူၼ်း ႁူၺ်ႇလႂ်ၵေႃႈယဝ်ႉ ဢႃႇၼႃႇလိူၼ်မူၼ်း ပေႉဝၼ်း 8 ၶႃႈ။ မိူဝ်ႈၽုၵ်ႈဢမ်ႇလီသိုဝ်ႉၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈၼေႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်း 8 မဝ်ႇၵႃႇ ႁူပ်ႉထူပ်းၺႃးပဵၼ်ဝၼ်းမႁႃႇသလေႃးၵႃႇ ဢမ်ႇလႆႈလူႉႁၢႆတၢႆပႅတ်ႈၵေႃႈ တၵ်းတေလႆႈၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ်ပၢၼ်ၵူၼ်းၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉလူင်းမိုဝ်းႁဵတ်းႁႅၵ်ႈၶႃႈ။ ဢင်ႇၵႃႇတီႈ 21 လိူၼ် 8 တုတိယမႂ်ႇ ၶိုၼ်ႈ 7 ၶမ်ႈ မိူဝ်ႈၽုၵ်ႈ တၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉ ၵႂႃႇပုၵ်ႉၸေႃႇတဵၼ်းမႃးဝႆႉၵေႃႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵျူဝ်းၸႃးၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၵျူဝ်းၸႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇတြႃး ၵျူဝ်းၸႃး မဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင် ၶေႃယွၼ်းသုတ်းထွင်တိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တေဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်းၼႂ်းၶေႃႈပဵၼ်ၸႃႇသီႇလႁႃႈပႃး ၵျူဝ်းၸႃးတႃႇဝုၼ်ႇပုၼ်ႈၽွၼ်း တေႁဵတ်းမႃးႁႃလႆႈ ၼင်ႇႁိုဝ်တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇဢႃႇယုင်ႇၽွၼ်းလီ ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆး တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢဝ်သိၼ် သမႃႇထိ ပိၺ်ႇၺႃႇ ဢွၼ်ႁူဝ် ထူဝ်းတၢင်းလူင်းဢလၢင်း ႁဵတ်းလွင်ႈလႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈၵျူဝ်းၸႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီ သီဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တၢႆဢၼ်ၼၼ်ႉ ယုမ်ႇႁူဝ်ၸႂ်ၼွင်ႉၼၢင်းလႆႈ ယူႇၼႃႇယဝ်ႉ မႃးၶူဝ်ၸႂ်တၢႆဝႆႉ။ ၸႂ်သေၼွင်ႉၼၢင်း တၢႆပႆႇယၢၼ်မီးသူ မႃးဢုပ်ႇပီႈၸၢႆးဝၢၼ် ၸႂ်လဵၵ်ႉဝႆႉတႃႇသေႇ။ လွင်ႈတၢင်းဢွၼ်ၼႆႉ ယင်းမီးတီႈသင်ၼိူဝ် ပႅတ်ႈတူၺ်းလႆႈၵူႈယၢမ်း သူၸၢႆးတၢႆၵေႃႈ ဢမ်ႇၽၢႆႇလႃႈ။ တွပ်ႇၸုမ်ႈတၢင်းႁၵ်ႉ မႃးၶူဝ်ၸႂ်တၢႆဝႆႉ။